ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈသူင်ႇသဵင်မၼ်းၵႂႃႇၸူးၼၢင်းသိူဝ်းမၼ်း။ သိူဝ်ႈႁဝ်းဢဝ်သိၵ်ႇသိူဝ်ႈသူၶၢမ်ႈမႃးၼၼ်ႉ ႁဝ်းယဵပ်ႉပၼ်သူၶိုၼ်းယဝ်ႉၼႃႇ။ မိူဝ်ႈၼၢင်းသိူဝ်းမၼ်း ပိုတ်ႇထွမ်ႇၼၼ်ႉၵူၺ်းၼင်ႇၵဝ်ႇ လုၵ်ႈၼွင်ႉမၼ်း ငိၼ်းၸွမ်းသေ ပဵၼ်လၵ်းၶိူဝ်းၶူဝ်ဝႆႉယူႇယဝ်ႉ။ ၼၼ်ႉ ထိုင်တီႈမၼ်းၼၢင်းသမ်ႉ ပေႃးလီဢၢႆလူင်းၵႂႃႇဢိတ်းၼိုင်ႈ။ မိူဝ်ႈယၢမ်းၼၼ်ႉ ၽူႈၸၢႆးၵေႃႉၼႆႉ ၸင်ႇလၢတ်ႈဝႃႈ ၶဝ်ပဵၼ်ပေႃႉတႄႉတႄႉ လုၵ်ႈယိင်းသူ။ သူသွင်ၵေႃႉ ယူႇၸွမ်းၵၼ်ၵေႃႈ ဢမ်ႇမီးလွင်ႈယၢပ်ႇဢီႈသင်။ သမ်ႉဝႃႈ ၽၢႆႇလွင်ႈတၢင်းၵတ်ႉၶႅၼ်ႇၼၼ်ႉ ၶဝ်တေဢမ်ႇပေႃးမီးသေၵႃႈႁိုဝ်ၵေႃႈယဝ်ႉ။ ၵူၺ်းၵႃႈ လွင်ႈၼႃႈတႃလႄႈ ဢၼ်ႁိူၼ်းၼႆႉတႄႉ လႆႈဝႃႈ ၶဝ်ၶႅၼ်ႇတဵင်ႈၵႂႃႇၶႃႈဢေႃႈၼႆ။ ၼမ်လၢႆယဝ်ႉ မိူဝ်ႈၵႆႈႁဝ်းဢုပ်ႇၵၼ်ထိုင်ၵႃႈလႂ်ၼႆ။ တီႈဢၼ်ဝႃႈ ၵူၼ်းႁေႃၵႃးၼၼ်ႉ ပဵၼ်ၽႂ်ၼၼ်ႉၶႃႈဢေႃႈ။ မၼ်းၼၢင်းၵေႃႈ ၸင်ႇလၢတ်ႈဝႃႈ လႅပ်ႈတေပဵၼ်ၼွင်ႉၸၢႆးၶႅၼ်ႇတွင်ႉႁဝ်းၼၼ်ႉၵူၺ်းၼႆယဝ်ႉ။ ၵူၺ်းၵႃႈ ပွၵ်ႈၼႆႉ ဢမ်ႇပဵၼ်သင် ႁဝ်းတေပွင်ၶၢင်းပၼ်ၶဝ်ယူႇ။ ဢေႃႈ မီးပွၵ်ႈၼႃႈမႃးၼႆတႄႉ ယႃႇဝႃႈ ယႃႇၵိူဝ်းလႃႈ ၸိူင်ႉၼႆထႅင်ႈ။ ၼၼ်ႉသေ လုၵ်ႈၼွင်ႉမၼ်းၼၢင်းၵေႃႈ ၸင်ႇလႆႈပၢႆႈဢွၵ်ႇၵႂႃႇယဝ်ႉ။ ဝၢႆးသေ လုၵ်ႈၼွင်ႉမၼ်းပၢႆႈဢွၵ်ႇၵႂႃႇၼၼ်ႉၵူၺ်းၼင်ႇၵဝ်ႇ မၼ်းၼၢင်းၵေႃႈ ၸင်ႇလႆႈၸူၵ်းၽူင်းမၼ်းၶိုၼ်ႈမႃးသေ လၢတ်ႈဝႃႈ သူၼႆႉ ၵတ်ႉၶႅၼ်ႇတႄႉယဝ်ႉဢႃႈ။ ပေႃးပွၵ်ႈမိူဝ်းႁိူၼ်း ႁဝ်းတေသိုဝ်ႉၶဝ်ႈမုၼ်းပၼ်သူၼႃႈ။ ဢေႃႈၶႃႈ ယိၼ်းၸူမ်းယဝ်ႉၶႃႈ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၸၢႆးသိူဝ်းမၼ်းၵေႃႈ ၸင်ႇလႆႈသူင်ႇသဵင်ၸူးလုၵ်ႈၼွင်ႉမၼ်း ႁႂ်ႈႁၢင်ႈႁႅၼ်းၶူဝ်းတွၼ်ႈဢၼ်ၼိုင်ႈ မၼ်းတေႁၢင်ႈႁႅၼ်းတွၼ်ႈပၼ်မေးၼၢင်းမၼ်းၼႆယဝ်ႉ။ ဢေႃႈၶႃႈ ယႃႇပေမႆႈၸႂ်ၶႃႈ ပေႃႈလဵင်ႉလူင်။ ႁဵတ်းၼၼ်သေ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ မႄႈပႃႈၵေႃႉပဵၼ်မႄႈၼၢင်းသိူဝ်းမၼ်းၼၼ်ႉၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈ။ ၵွပ်ႈဝႃႈ တွၼ်ႈတႃႇယိင်းဢွၼ်ႇၼၼ်ႉတႄႉ ဢမ်ႇလႆႈၽၢမ်ႇႁပ်ႉမႄႈထဝ်ႈၶဝ်ၵႃႈႁိုဝ်။ ယိင်းဢွၼ်ႇၼၼ်ႉၵေႃႈ ၸင်ႇလၢတ်ႈတီႈမႄႈထဝ်ႈၼၼ်ႉဝႃႈ သူပဵၼ်ၵူၼ်းၵေႃႉၼၼ်ႉ ၵႂႃႇတႄႇၼႃႈႁိူၼ်းမႂ်ႇသေ မီးလုၵ်ႈၸၢႆးထႅင်ႈၵေႃႉၼိုင်ႈ ဢမ်ႇၸႂ်ႈႁိုဝ်။ သူသမ်ႉပွႆႇၽၢတ်ႇမႄႈမႄႈႁဝ်း ဢမ်ႇၸႂ်ႈႁႃႉ။ ဢႃးလူဝ်း မႄႈထဝ်ႈယၢင်ႇၸိူင်ႉၼႆ။ မႄႈထဝ်ႈဢမ်ႇလႆႈဝႃႈၸိူင်ႉၼၼ်သေ မႄႈထဝ်ႈၵေႃႈ ႁၵ်ႉမႄႈသူလူးၵေႃႈ တႄႉမၼ်း လွင်ႈမႄႈပႃႈၵေႃႉၼႆႉ မႃးတီႈၼႆႈၼၼ်ႉတႄႉၵေႃႈ ၶဝ်မႃးဢဝ်သဵၼ်ႈၶူၼ်ႁူဝ်ယိင်းဢွၼ်ႇ ၵႂႃႇပၼ်ၽူႈၸၢႆးၵေႃႉပဵၼ်ၼွင်ႉၸၢႆး ၸၢႆးသိူဝ်းမၼ်းၼၼ်ႉၵူၺ်း။ မႃးႁႃမႄႈထဝ်ႈဢိတ်းၼိုင်ႈလႄႈ ႁိူၺ်း ယႃႇပေၼိူဝ်ႉတူဝ်တူဝ်ထႅင်ႈ။ ထဝ်ႈၼႆႉၵေႃႈ ၸင်ႇႁဵတ်းၵႅင်ႈလၢတ်ႈတီႈယိင်းဢွၼ်ႇၼၼ်ႉဝႃႈ သမ်ႉဝႃႈသူတေလႆႈၸႂ်ဢမ်ႇၵႃႈႁိုဝ်ၵေႃႈယဝ်ႉ ႁိုဝ်ၵေႃႈ မႄႈထဝ်ႈၵေႃႈ တိုၼ်းပဵၼ်မႄႈထဝ်ႈသူယူႇယဝ်ႉဝႃႈ။ ယဝ်ႉၵေႃႈ ၸင်ႇလႆႈယိပ်းဢဝ်သဵၼ်ႈၶူၼ်ႁူဝ်ၼၼ်ႉၵမ်းလဵဝ်ယဝ်ႉ။ ဢဝ်ႈ ဢီႈသင်ၼႆႉ မႄႈပႃႈၵေႃႉၼႆႉ မႃးၸၼ်ၶူၼ်ႁူဝ်ၵၼ်ၼႆႉ။ ပဵၼ်ၸိူင်ႉႁိုဝ်ၽွင်ႈလႃႇ ယိင်းဢွၼ်ႇ ပဵၼ်ၸိူင်ႉႁိုဝ်။ ႁဝ်းတိူဝ်ႉသူလူလွႆးၵူၺ်း ၸၢင်ႈပဵၼ်သင်လႃႇ။ တိူဝ်ႉလူလွႆးဢီႈသင် ၵဝ်ပေႃးၸဵပ်းႁူမ်ႇၵႂႃႇမႃး မႄႈထဝ်ႈဢီႈသင်ၸိူင်ႉၼႆ။ ယၢမ်းၼၼ်ႉ ၸၢႆးသိူဝ်းမၼ်း ၸင်ႇလၢတ်ႈဝႃႈ ပေႃးသူဢမ်ႇပၼ်ၶႂၢင်ႉတီႈလုၵ်ႈယိင်းသူမႃးၼႆ ယႃႇပေပွၵ်ႈမႃးထႅင်ႈတီႈၼႆႈ ၼႆယဝ်ႉ။ မိူဝ်ႈယၢမ်းၼင်ႇၼၼ် မႄႈထဝ်ႈၼႆႉၵေႃႈ ယွၼ်ႉပိူဝ်ႈလႆႈသဵၼ်ႈၶူၼ်ႁူဝ်ယဝ်ႉလႄႈ ၸင်ႇလႆႈပၢႆႈပွၵ်ႈမိူဝ်းၵႂႃႇယူႇယဝ်ႉ။ ယၢမ်းၼၼ်ႉ ၵေႃႉပဵၼ်လုၵ်ႈၸၢႆးမၼ်းၵေႃႈ ၸင်ႇလႆႈၼင်ႈပႂ်ႉယူႇတီႈၼႂ်းၵႃးၼၼ်ႉ။ မႄႈႁဝ်းမႃးယဝ်ႉၼႆမႄႈ။ ၸၢႆးၵေႃႈ ၼႅတ်ႈလႅၼ်ႈဢွၵ်ႇမႃးႁပ်ႉတွၼ်ႈမႄႈၵေႃႈၵမ်းလဵဝ်။ ပဵၼ်ၸိူင်ႉႁိုဝ်ၽွင်ႈၶႃႈမႄႈဢိူၺ်း။ လႆႈမႃးယဝ်ႉဢႃႈ။ တႃႇတေလႆႈမႃးၼႆႉ ပဵၼ်ယၢပ်ႇပဵၼ်ၽိုတ်ႇတႄႉမႃးၵေႃႈ။ မႄႈပႃႈၼႆႉၵေႃႈ ၸင်ႇဝႃႈ မႂ်းတေဢဝ်သဵၼ်ႈၶူၼ်ႁူဝ်ၼၼ်ႉၵႂႃႇႁဵတ်းသင်လႃႇၼႆ။ ဢေႃႈ ယွၼ်ႉပိူဝ်ႈမီးၵူၼ်းၸႂ်ႉၶႃႈမႃးဢဝ်ၶႃႈ။ ပေႃးလႆႈသဵၼ်ႈၶူၼ်ႁူဝ်မႃးၼႆၵေႃႈ ၼႃႈၵၢၼ်ႁဝ်းတေၶိုၼ်ႈယႂ်ႇၶႃႈဢေႃႈ မႄႈထဝ်ႈ ဢေႃႈ မႄႈမႄႈၶႂ်ႈႁူႉ။ ပေႃးၸိူင်ႉၼၼ်ၵေႃႈ ႁဝ်းတေမၢၵ်ႈမီးယဝ်ႉဢိူဝ်ႈၼႆ ပေႃးၼႆၵေႃႈ။ ၼၼ်ႉသေ ၶဝ်တင်းသွင်ၵေႃႉၵေႃႈ ၸင်ႇလႆႈၵျွၵ်းၶိုၼ်ႈၵႃးၵႂႃႇယူႇယဝ်ႉ။ မိူဝ်ႈယၢမ်းၼင်ႇၼၼ် လုၵ်ႈၼွင်ႉၸၢႆးသိူဝ်းမၼ်း ဢၼ်ႁၢင်ႈႁႅၼ်းၶူဝ်းတွၼ်ႈမႃးပၼ်ၸၢႆးသိူဝ်းမၼ်းၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈ ပဵၼ်တီႈၼႆႈယဝ်ႉႁိုဝ်လႃႇၼႆ။ မၼ်းၸၢႆးၵေႃႈ ၸင်ႇလႆႈၶတ်းၸႂ်ၵပ်းသိုပ်ႇႁႃၸၢႆးသိူဝ်းမၼ်း။ ၵူၺ်းၵႃႈဝႃႈ ၽွင်းယၢမ်းၼၼ်ႉ ၸၢႆးသိူဝ်းမၼ်း ၵုမ်ႇလႅၼ်ႈၸွမ်းလုၵ်ႈမၼ်းၵူၺ်းလႄႈ ဢမ်ႇလႆႈငိၼ်းသဵင်ၽူင်းၼၼ်ႉ။ သဵင်ၽူင်းလင်ၶိုၼ်ႈမႃးပဵၼ်လၢႆလၢႆၵမ်းၵေႃႈ မၼ်းၸၢႆးဢမ်ႇႁပ်ႉၽူင်းသေၵမ်း။ ၽူႈၸၢႆးၵေႃႉၼႆႉၵေႃႈ ၸင်ႇဝႃႈ ႁဵတ်းသင်ပေႃးလႆႈႁဝ်းၼႆႉ ဢမ်ႇႁပ်ႉၽူင်းၼႆမႃး တီႈႁဵတ်းၵၢၼ်ၼႃႈႁိူၼ်းႁႃႉတေႃႈ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၸင်ႇမီးၵႃးလမ်းၼိုင်ႈမႃးတီႈၼႆႈမိူၼ်ၵၼ်။ ၼၼ်ႉတႄႉၵေႃႈ ဢမ်ႇၸႂ်ႈၵႃးၽႂ်ၼင်ႇၵဝ်ႇ ပဵၼ်ၵႃးၼၢင်းသိူဝ်းမၼ်းၼၼ်ႉၵူၺ်း။ ၼႆႉၸိုင် ၸဝ်ႈၶွင်ပူႇမၼီႇဢွၼ်ႇဢွၼ်ႇၼၼ်ႉၸႂ်ႈၼႆႉ ဢမ်ႇၼၼ်ၵေႃႈ ၶဝ်ပဵၼ်မေးၼၢင်းပေႃႈလဵင်ႉႁဝ်းၼႆႉတေႃႈ။ ယၢမ်းၼင်ႇၼၼ် ၼၢင်းသိူဝ်းမၼ်း ၸင်ႇထၢမ်ဝႃႈ သူႁႃၽႂ်ယူႇလႃႇၼႆ။ ဢေႃႈ ၶႃႈမႃးသူင်ႇၶူဝ်းၶွင်တီႈၼႆႈၶႃႈဢေႃႈ ၶူဝ်းတွၼ်ႈၶႃႈၼႆ။ သူသမ်ႉမႃးသူင်ႇပၼ်ၽႂ်လႃႇၼႆ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၼၢင်းသိူဝ်းမၼ်းၵေႃႈ ၸင်ႇလႆႈဝူၼ်ႉထိုင်ၶိုၼ်ႈမႃး ဢၼ်လုၵ်ႈယိင်းမၼ်းမႃးပိုတ်ႇတိုၵ်းသိမ်းၼၼ်ႉ ၸင်ႇႁၼ်ၽူႈၸၢႆးၵေႃႉၼႆႉ တီႈၼႂ်းပၢင်ပွႆးၼၼ်ႉသေ လၢတ်ႈဝႃႈ မိူၼ်ႁဝ်းယၢမ်ႈႁၼ်သူတီႈလႂ်ၼႆမႃး။ ဢေႃႈ မိူဝ်ႈဝၼ်းပၢင်ပွႆး ဢၼ်ပိုတ်ႇတိုၵ်းသိမ်းၼၼ်ႉဢိူဝ်ႈၼႆ သူမၢၼ်ႇမၢၼ်ႇယဝ်ႉဝႃႈ ဢမ်ႇၸႂ်ႈၽႂ်။ ၼၼ်ႉ ၽူႈၸၢႆးၵေႃႉၼႆႉၵေႃႈ ၸင်ႇလႆႈလႅၵ်ႈၵႄႈလိတ်ႈတူဝ်ၵႂႃႇဝႃႈ ဢမ်ႇၸႂ်ႈၶႃႈ လၢတ်ႈၽိတ်းၵႂႃႇယဝ်ႉၶႃႈယဝ်ႉ။ ပဵၼ်ၵူၼ်းသူင်ႇၶွင်ၵူၺ်း တေႁဵတ်းၸိူင်ႉႁိုဝ်ၵႂႃႇယူႇတီႈၼၼ်ႈၶႃႈလႃႇ။ ၼၼ်ႉ ၼၢင်းသိူဝ်းမၼ်းၵေႃႈ ၸင်ႇလၢတ်ႈဝႃႈ သူသူင်ႇပၼ်ၽႂ်လႃႇ လႄႈမႃးလႄႈ ႁဝ်းတေဢဝ်ၶဝ်ႈမိူဝ်းပၼ်။ ႁူၺ်း ဢမ်ႇလႆႈၶႃႈ ဢမ်ႇလႆႈၶႃႈ ၶႃႈတေသူင်ႇဝႆႉၶႃႈၵူၺ်းၵေႃႈ လႆႈယူႇၶႃႈၼႆ။ မိူဝ်ႈယၢမ်းၼင်ႇၼၼ် ၶဝ်တင်းသွင်ၵေႃႈ ႁိမ်ၵၼ်ယူႇႁဵတ်းၼႆတိၵ်းတိၵ်း။ ပဵၼ်သင် ႁဝ်းတေဢဝ်မိူဝ်းပၼ်သူၵူၺ်း ဢမ်ႇလႆႈၶႃႈ ဢမ်ႇလႆႈၶႃႈ ႁဝ်းဢၼ်ၼႃႇသူၶႃႈဢေႃႈၼႆ ဢမ်ႇပဵၼ်သင်ၶႃႈၼႃႇ။ မိူဝ်ႈၶဝ်ႁိမ်ၵၼ်ယူႇႁဵတ်းၼၼ်တိၵ်းတိၵ်းၼၼ်ႉၵူၺ်းၼင်ႇၵဝ်ႇ ၸၢႆးသိူဝ်းမၼ်းၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈ။ ၽူႈၸၢႆးၵေႃႉၼႆႉၵေႃႈ လၢတ်ႈဢွၵ်ႇသူပ်းၶိုၼ်ႈမႃး ပေႃႈလဵင်ႉဢွၼ်ႇ ဢၢႆၼႆႉ မိူဝ်ႈယၢင်ႇၼႆႉ တွင်းတူဝ်မႃးဢိတ်းႁႃႉ ၶႂၢင်းမၼ်းဢိတ်းၶႃႈ။ ဢဝ်ႁဵတ်းပဵၼ်ၸိူင်ႉႁိုဝ်ၽွင်ႈလႃႇ လုၵ်ႈယိင်းဢိူၺ်း။ ယိင်းဢွၼ်ႇၼႆႉၵေႃႈ ၸင်ႇဝႃႈ မီးတၢင်းသိူဝ်းယူႇၶႃႈ ၵူၺ်းၵႃႈဝႃႈ ပေႃးမႃးတီႈႁိူၼ်းၼႆႉ သုၵ်ႉသၵ်ႉဢိတ်းၼိုင်ႈၶႃႈ။ မၼ်းၵေႃႈမီးမႄႈထဝ်ႈၵေႃႉၼိုင်ႈမႃးတီႈၼႆႈၶႃႈၼႆႉ။ မႄႈထဝ်ႈမႃးတီႈၼႆႈ ႁဵတ်းသင်လႄႈ သူဢမ်ႇလၢတ်ႈမႄႈလႃႇဢေႈ။ ၶဝ်ႁဵတ်းႁႂ်ႈၶဝ်ၸႂ်လမ်သေ ပၢႆႈပွၵ်ႈမိူဝ်းၵႂႃႇယဝ်ႉၶႃႈ။ ႁဵတ်းၼၼ်သေ ၶဝ်တင်းသွင်ၵေႃႈ ၸင်ႇလႆႈပႆၶဝ်ႈမိူဝ်းႁိူၼ်းယူႇယဝ်ႉ။ ၼွင်ႉၸၢႆးသိူဝ်းမၼ်းၵေႃႈ ၸင်ႇလႆႈလၢတ်ႈတီႈၸၢႆးသိူဝ်းမၼ်းဝႃႈ ႁိူၺ်း ပေႃႈလဵင်ႉၶႃႈ ယႃႇပေလၢတ်ႈၵႂၢမ်းၼႃႇ မၼ်းၵမ်ႈပၼ်ငိၼ်းမူတ်းၼႆ။